ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆၵူၺ်း ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၼၼ်ႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ လီၶဵင်ႈၼႃႇ လီယွၼ်ႇယၢၼ်းၼႃႇ။ ပေႃးယဝ်ႉၼႆၵေႃႈ ႁဝ်းလပ်းႁူၼိူဝ်ႉ ၺၢၼ်ႇပိင်ႇၺႃႇ ဢဝ်မၼ်းၶဝ်ႈၸႂ်လီလီ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼ်းၼေႃႈ ၼႆႉ ႁၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ တီႈဢၼ်မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ၽႂ်ႁၼ်ၸဵပ်း ၽႂ်ႁၼ်တုၵ်ႉၶ ၽႂ်ပွင်ႇၸႅင်ႈလႅင်းသႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈ ဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇလႅပ်ႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸဵဝ်းတေႃႇၽၢႆႇတိၼ်ၼႆႉ မီးဢၼ်လႂ်ၽွင်ႈၼႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈႁဝ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ။ ၸွင်ႇလူမ်းထူၺ်ႈၸႂ်ၼႆႉ ၶဝ်ႈယဝ်ႉယႃႇပေဢွၵ်ႇလႄႈၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉယႃႇပေၶဝ်ႈႁိူၼ်းလူးၼႆၵေႃႈ ဢမ်ႇဝႃႈလႆႈ။ ၸွင်ႇတီႈမၼ်းပွင်းယူႇၼၼ်ႉၼႆၵေႃႈ ယႃႇပေဝႅပ်ႇလႄႈၼႆၵေႃႈ ဢမ်ႇဝႃႈလႆႈ။ ၸွင်ႇတီႈမၼ်းဝႅပ်ႇၵႂႃႇၼၼ်ႉ ယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ၼႆႉမၼ်းပဵၼ်ၼႂ်းလွင်ႈတၢင်းၽၢင်ႁၢင်ႈ တီႈဝႃႈဢမ်ႇဢုပ်ႉပိူင်ႇလႆႈ ဢမ်ႇၸၢင်ႈၵႂႃႇၸီႉသင်ႇမၼ်းလႆႈ။ ၵွပ်ႈၼၼ်လႄႈ မဵဝ်းလႂ်တီႈဢမ်ႇဢုပ်ႉပိူင်ႇလႆႈ ဢမ်ႇပိုင်ႈၵိူဝ်းလီလႆႈ ဢမ်ႇၸၢင်ႈဝႆႉၸႂ်လႆႈၼၼ်ႉ ႁဝ်းသမ်ႉတေၽၢၵ်ႇ တူဝ်ၽၢၵ်ႇၸႂ်ႁဝ်းယူႇၸွမ်းမၼ်း ဢဝ်မၼ်းဝႃႈယူႇ ဢဝ်ၸႂ်မၼ်းဝႃႈယူႇၼႆၸိုင် ၵေႃႈႁဝ်းတေသေၶၢဝ်းယၢမ်းၵႂႃႇ ႁဝ်းတေတၢႆပႅတ်ႈလွၵ်ႇလွၵ်ႇလၢႆလၢႆ။ ၵွပ်ႈၼၼ်လႄႈ ပေႃးႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းယဝ်ႉၼႆ ၵူၺ်းၵႃႈ မၼ်းပဵၼ်ၶိူင်ႈတႃႇတေႁဵတ်းႁႂ်ႈႁဝ်းၸႂ်ႉ မၼ်းပၼ်ဢူဝ်းၵၢတ်ႇ ပၼ်တိုဝ်ႉတၢင်း ႁဝ်းတေႁဵတ်းသင် ႁဝ်းတေဝၢၼ်ႇၸိူဝ်ႉသင်ၼႆၵေႃႈ မၼ်းပၼ်ဢွင်ႈတီႈ ပၼ်တိုဝ်ႉတၢင်းဢၼ်သၢင်ႇထုၵ်ႇ ပုၼ်ႈတႃႇႁဝ်းတေလႆႈ သိုပ်ႇႁႃဢရၢင်း ထိုင်ပေႃးလႆႈၼမ်ႉမျၢတ်ႈၼမ်ႉတူဝ်ၵႂႃႇၼၼ်ႉ မီးမၼ်းၼႆၵေႃႈ ဢမ်ႇၸၢင်ႈဢဝ်ယၢင်ႇႁဵတ်းတြႃးၼင်ႇၵဝ်ႇ။ ဢၼ်ၸႃႉပဵၼ်သၢင်ႇ ၶိုၼ်ႈၵႂႃႇႁွတ်ႈထိုင်တီႈၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ပုၼ်ႉၼၼ်ႉၼႆၵေႃႈ ဢမ်ႇမီးတိုဝ်ႉတၢင်းတႃႇတေႁဵတ်းယဝ်ႉ။ ၵွပ်ႈပိူဝ်ႈၶၼ်ႇထႃႇၼႆႉ မၼ်းၶူပ်းထူၼ်ႈယဝ်ႉလႄႈ မၼ်းလပ်းၵႂႃႇ တူဝ်ၵႅပ်ႉတူဝ်ၶၢဝ်း မၼ်းတဵမ်ထူၼ်ႈ တႃႇတေလႆႈမႃးႁပ်ႉႁူႉ တႃႇတေလႆႈမႃးယိၼ်းသဵင် တႃႇတေလႆႈမႃးႁပ်ႉႁူႉလွင်ႈဝေႇတၼႃႇ ဢၼ်ႁဝ်းလႆႈထူပ်းၺႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇမီးတိုဝ်ႉတၢင်းတႃႇတေပဵၼ်ၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၸိုင်ၵေႃႈ ဢမ်ႇမီးဢူဝ်းၵၢတ်ႇ ဢမ်ႇမီးတိုဝ်ႉတၢင်း တႃႇတေမီးသုၼ်ႇလႆႈသုၼ်ႇပဵၼ်လႄႈ ဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်း မိူၼ်ၼင်ႇႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ၵွပ်ႈၼၼ်လႄႈ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ လႆႈဝႃႈ တိုဝ်ႉတၢင်းဢၼ်သၢင်ႇထုၵ်ႇၼႃႇ လွင်ႈထၢင်ႇႁၢင်ႈၵေႃႈ တဵမ်ထူၼ်ႈလီ။ ႁဝ်းဝႃႈ ဢၼ်သုင်သုတ်း ၼႂ်းလေႃးၵ လေႃးၵီႇၼႆႉ ႁွတ်ႈထိုင်မိူင်းသၢင်ပုၼ်ႉၵေႃႈ မီးတိုဝ်ႉတၢင်း။ ပေႃးၵႂႃႇႁွတ်ႈထိုင်မိူင်းၽီၼႆၵေႃႈ ပိူဝ်ႈပျေႃႇပူၼ်ႉတီႈၼႃႇလႄႈၼႆၵေႃႈ လိုမ်းပႅတ်ႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈဝၼ်းၼိုင်ႈၼႆႉ ၼႂ်းမိူင်းၸတုမႁႃႇရႃႇၸိၵၼႆႉ 50 ပီမိူင်းၵူၼ်းႁဝ်းၼႃႇ ဝၼ်းၼႂ်းမိူင်း တႃႇဝတိင်ႇသႃႇၼၼ်ႉၼႆႉ မၼ်းပဵၼ် 100 ပီၼႃႇ ၼႂ်းမိူင်းၵူၼ်းႁဝ်း။ ၼႂ်းၸၼ်ႉယႃႇမႃႇၼၼ်ႉ ပဵၼ်ယူႇ 200 ပီ ဝၼ်းၼိုင်ႈၶဝ်ၼၼ်ႉ။ ၼႂ်းမိူင်းတုသိတႃႇၼၼ်ႉၼႆႉ ဝၼ်းၶဝ်ၼၼ်ႉပဵၼ် 400 ပီ။ ၼိမ်ႇမႃႇၼရတိၼၼ်ႉၼႆႉ ဝၼ်းၼိုင်ႈၶဝ် ပဵၼ်ယူႇ 800 ပီ။ ၵေႃႈၼႂ်းမိူင်းပရိၼိမိတသဝသဝတီႇၼၼ်ႉၼႆႉ ဝၼ်းၼိုင်ႈၶဝ်ၼႆႉ သမ်ႉပဵၼ်ယူႇ 1600 ပီ ဝၼ်းၼိုင်ႈလႄႈ။ ၵွပ်ႈပိူဝ်ႈမၼ်းပျေႃႇမူၼ်ႈသိူဝ်းသႃႇၼႆႉ မၼ်းပေႃးလိုမ်းဢႃႈ။ မၢင်ပွၵ်ႈၵေႃႈ ၵိူတ်ႇယူႇဝႃႈ ပုၼ်ႉၵေႃႈ လုၵ်ႉတီႈလႂ်မႃးၼႆႉ မၼ်းပေႃးလိုမ်းပူၼ်ႉယဝ်ႉ။ ၵွပ်ႈပိူဝ်ႈၶိင်ႇၵႃႈၶၢဝ်းယၢမ်းၼႆႉ မၼ်းဝႆးပူၼ်ႉၼၼ်ႉၼႃႇ။ ၸင်ႇဝႃႈ ပေႃးမၼ်းပျေႃႇပူၼ်ႉၼႃႇၼႆၵေႃႈ မၼ်းၵေႃႈလိုမ်းတုၵ်ႉၶပႅတ်ႈသဵင်ႈသဵင်ႈ။ ၵူၺ်းၵႃႈ ဢမ်ႇၸူဝ်ႈၵႅပ်ႉၸူဝ်ႈၶၢဝ်းဢႃႈ၊ မိူၼ်ၼင်ႇၵူၼ်းၼွၼ်းႁေႃတႄႇလူင်းႁႅမ်းဢႃႈ၊ ႁဝ်းယူႇမိူင်းၽီၼႃႇ။ လူင်းႁႅမ်းသၢမ်လၢဝ်လႄႈသင် ႁႃႈလၢဝ်လႄႈသင် ၸဵတ်းလၢဝ်လႄႈသင်။ ၼႆႉ ၵူၺ်းၵႃႈ မိူင်းသၢင်ၼႆႉသမ်ႉ ဢသၢၵ်ႈဢမ်ႇယၢဝ်းလိူဝ်ၽီသင်။ ၼိုင်ႈဝၼ်းၶဝ်ၼႆႉ ပေႃးဢၢၼ်ႇႁူဝ်ႁဵင် ႁူဝ်မိုၼ်ႇပီမိူင်းႁဝ်းၼႃႇ၊ ပထမ တုတိယ တတိယ ၸတုတ်ႉထၸၼ်ႇ ထိုင်ၵႂႃႇထိုင် ရူႇပႃႇ ရူႇပႃႇ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ၸိူဝ်းၼႆႉ ၶႅၼ်း ဢသၢၵ်ႈၶႅၼ်းယၢဝ်း။ ဢၼ်ၼၼ်ႉသမ်ႉ လူဝ်ႇလႆႈမႆႈၸႂ်တႃႇတေၵိၼ်ဢဝ်လူး၊ မႆႈၸႂ်တႃႇတေႁူမ်းသွင်ၼႃႇ။ လူဝ်ႇမီးၵေႃႉမီးၵူႈသင်ၼၼ်ႉၼႃႇ၊ ယူႇႁင်းၽႂ်ႁင်းမၼ်း ၶွတ်ႇၶႅၼ်ႇလိုမ်းဝႆးၼႃႇ ဝႃႈၼၼ်။ ၶႅၼ်ႇၶုၵ်းၸႂ်လႆႈဝႃႈ ၼႂ်းမိူင်းၶူင်းၵၢင်ၼႆႉ လႆႈဝႃႈပဵၼ် ၼိပ်ႉပၢၼ်ႇၼႂ်းလေႃးၵၼၼ်ႉၼႃႇ၊ မၼ်းဢမ်ႇၸႂ်ႈပဵၼ်ၼိပ်ႉပၢၼ်ႇတႄႉၼၼ်ႉၵေႃႈ ၸွင်ႇဝႃႈ ႁဝ်းၵႂႃႇၵိူတ်ႇပဵၼ်ၽီပဵၼ်သၢင်ၼႆၵေႃႈ တႃႇတေလႆႈမႃးထူပ်းၺႃးတုၵ်ႉၶ ဢၼ်ႁဝ်းလႆႈထူပ်းၺႃးယူႇမိူဝ်ႈလဵဝ်ၼႆႉ တႃႇႁႂ်ႈပေႃးတေၵိူတ်ႇသင်ႇဝေႇၵတြႃး ၼၼ်ႉၼၼ်ႉ ပဵၼ်လႆႈဝႃႈ။ တွင်ႈၽီၶဝ်သၢင်ၶဝ်ၼၼ်ႉ တႃႇတေမႃးယူႇၸွမ်းႁိမ်းၵူၼ်းၼႆႉၵေႃႈ ယင်းဢမ်ႇၶႂ်ႈယူႇလႆႈ၊ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းၵိၼ်ၸွတ်ႇၵိၼ်ၸေးလႄႈ ၶဝ်ဢမ်ႇၸၢင်ႈမႃးယူႇၸမ်လႆႈဝႃႈ။ လိူဝ်သေၵူၼ်းမီးသိၼ်မီးထမ်းလႄႈ ၶဝ်ၸင်ႇတေမႃး။ ၽူႈလႂ်မီးသိၼ်မီးထမ်းၼႆႉ ၶဝ်ၸင်ႇတေမႃးဝႆႈမႃးသႃ မႃးႁပ်ႉဢဝ်ၵုသူဝ်ႇ တီႈဢၼ်ႁဝ်းသူင်ႇပၼ်ယူႇၼႆႉ ၶဝ်ၵေႃႈမႃးၸူမ်းႁပ်ႉၼင်ႇၵဝ်ႇ ၽီၶဝ်။ ၵႃႈၼႆႉ ပေႃးတုၵ်ႉၶပူၼ်ႉတီႈၼႆႉၵေႃႈ သမ်ႉဢမ်ႇၸၢင်ႈမီးၺၢၼ်ႇပိင်ႇၺႃႇ တႃႇတေဝူၼ်ႉထတ်းသၢင်ၼင်ႇၵဝ်ႇဢႃႈ။ ပေႃးတုၵ်ႉၶတင်းသဵင်ႈၵေႃႈ ပေႃးမၼ်းမီးလွင်ႈတၢင်း ၵူႈၸိူဝ်ႉၵူႈလွင်ႈ လွင်ႈတၢင်းႁၼ်တၢင်းႁူႉ လွင်ႈတၢင်းၺၢၼ်ႇပိင်ႇၺႃႇထတ်းသၢင် ၼႃႇ ပေႃးလူင်းၵႂႃႇဢပႄႇသီႇၽုမ်ႇမိၼႆႉ မၼ်းတုၵ်ႉၶ။ ဢဝ်ဝႃႈပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်း မၼ်းဢမ်ႇႁူႉသင်ၼၼ်ႉ မၼ်းဢမ်ႇမီးပိင်ႇၺႃႇ တႃႇတေႁဵၼ်းႁူႉ လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈမီးသိၼ်မီးထမ်းၵေႃႈ မၼ်းဢမ်ႇႁူႉ။ ပဵၼ်ပေႉတႃႇလႄႈသင် ဢသုရၵၢႆႇလႄႈသင် တူၵ်းလူႇၼႃးလၢႆးၼၼ်ႉလႄႈသင်ၼႆၼႆႉ ၵွပ်ႈပိူဝ်ႈမၼ်းႁွၼ်ႉ မၼ်းလိူတ်ႇ မၼ်းမႆႈယူႇ ပေႃးတူၵ်းၼႃးလၢႆးၼႆႉ တႃႇတေမေႃဝႆႉဝၢင်းၸႂ် ၸူဝ်ႈလဵၼ်ႈမိုဝ်းဢွၼ်ႇၵမ်းလဵဝ်ၵေႃႈ ပေႃးဢမ်ႇပဵၼ်လႆႈ။ ၵွပ်ႈပိူဝ်ႈဢၵုသူဝ်ႇ ႁႅင်းဢၵုသူဝ်ႇ တီႈတူဝ်ၸဝ်ႈၵဝ်ႇ လႆႈဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းဝႆႉလႄႈ မဵဝ်းၽုၵ်ႇဢၼ်လႂ်ၵေႃႈ သမ်ႉလႆႈၵိၼ်ဢၼ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢမ်ႇသၢင်ႇထုၵ်ႇဝႃႈ ဢမ်ႇၸၢင်ႈႁဵတ်းသင်ဝႃႈ ဢမ်ႇၸၢင်ႈဝၢၼ်ႇၸိူဝ်ႉဝၢၼ်ႇၽၼ်းဝႃႈ လိူဝ်သေမုင်ႈမွင်းႁႂ်ႈၸႂ်ႉၵၢမ်ႇ တူဝ်ၸဝ်ႈၵဝ်ႇလႆႈႁဵတ်းၼၼ်ႉသဵင်ႈၵွၼ်ႇ။ ပေႃးမိူၼ်မဵဝ်းလပ်းသိင်ႇၼႆၵေႃႈ မၼ်းပေႃးလပ်းသိင်ႇၵႂႃႇမူတ်း ဢမ်ႇႁႃတီႈလႅင်းလႆႈဝႃႈ။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ လႆႈဝႃႈတိုဝ်ႉတၢင်းႁဝ်းၼႆႉ မၼ်းသၢင်ႇထုၵ်ႇၵူႈၸိူဝ်ႉၵူႈလွင်ႈ မီးၵႃႈမီးၶၼ်တႄႉ။ ၵွပ်ႈပိူဝ်ႈၼၼ်ၼႆႉ လွင်ႈတၢင်းဢၼ်မီးၵႃႈမီးၶၼ်ၼႆႉ ဢၼ်သၢင်ႇထုၵ်ႇတႄႉၼႆႉ ႁဝ်းၵေႃႈလူဝ်ႇၼႅတ်ႈထိမ်။ ၵူၺ်းၵႃႈ တၢၼ်ႇႁဝ်းတေၼႅတ်ႈထိမ်ၼၼ်ႉၼႆၵေႃႈ ႁဝ်းၵေႃႈတေလႆႈဝူၼ်ႉထတ်းတူၺ်း တီႈဢၼ်ႁဝ်းမီးဝႆႉလွင်ႈတၢင်းလီ။ ဢမ်ႇၸၢင်ႈဝူၼ်ႉသင်ၼႆၵေႃႈ ဝူၼ်ႉလွင်ႈတၢင်းလီ တီႈဢၼ်ႁဝ်းပေႃးပဵၼ်ယူႇ။ လွင်ႈၸႂ်ဝူၼ်ႉလီလႄႈသင် သူပ်းလၢတ်ႈလီလႄႈသင် တူဝ်ႁဵတ်းလီလႄႈသင်ၼႆႉ ႁဝ်းလူဝ်ႇၽိုၵ်းယူႇဝႆႉ ၼႂ်းတူဝ်ၼႂ်းၸႂ်ႁဝ်းသေသေ။ ၼႂ်းလူၵ်ႈလေႃးၵလူင်ၼႆႉ ႁဝ်းယႃႇပေမီး ယၢၼ်ႇသူႇၵေႃႉၼိုင်ႈၵေႃႈ ဢမ်ႇလီမီး။ ယႃႇပေမီးၸႂ်ပတိၶၢတ်ႈ ယႃႇပေမီးၸႂ်ဢိတ်ႉသႃႇမိတ်ႉသရိယ တေႃႇပိူၼ်ႈ။ ၶိုဝ်းႁဝ်းမေႃယူႇဢႃႈ ႁဝ်းဢမ်ႇပႆႇပဵၼ်လႆႈတိူဝ်းၼႆၵေႃႈ ႁဝ်းၵေႃႈၽိုၵ်းႁႂ်ႈမၼ်းယူႇလႆႈဢႃႈ ႁႂ်ႈမၼ်းယူႇၸွမ်းသဵၼ်ႈတၢင်းဢၼ်မၢၼ်ႇမႅၼ်ႈ။ ၵေႃႈၼႆ ပေႃးမႃးဝူၼ်ႉတူၺ်း လွင်ႈထိုင် လွင်ႈၸႃႇၵလႄႈသင် လွင်ႈတႃႇၼလႄႈသင် ဢၼ်ႁဝ်းလႆႈႁဵတ်းဝႆႉ ၼမ်ၵေႃႈၵႄႇ ဢၼ်ႁဝ်းလႆႈလူႇလႆႈတၢၼ်းဝႆႉၵေႃႈ ဝူၼ်ႉၶုၵ်းၸႂ်လႆႈ။ ဢေႃႈ ၵဝ်လႆႈလူႇလႆႈတၢၼ်း ၵဝ်လႆႈႁဵတ်းဝေႇယႃႇဝိတ်ႉၸ ၵဝ်လႆႈႁူမ်ၸူမ်းၸွမ်းပိူၼ်ႈ ၵဝ်လႆႈလၢတ်ႈမွၵ်ႇၼႄပိူၼ်ႈ ႁႂ်ႈပိူၼ်ႈပေႃးလႆႈႁူႉလႆႈပွင်ႇ လွင်ႈတၢင်းလီလွင်ႈတၢင်းမႅၼ်ႈၼၼ်ႉ ၵဝ်သမ်ႉလႆႈဢွၼ်ပိူၼ်ႈမႃးႁဵတ်းလွင်ႈတၢင်းလီတၢင်းမႅၼ်ႈၼၼ်ႉ ၶိုဝ်းၶုၵ်းၸႂ်လႆႈၼၼ်ႉ ၶိုဝ်းမၼ်းဢိမ်ႇတူဝ်ဢိမ်ႇၸႂ်ဝႆႉသေသေဝႃႈ ၼၼ်ႉလႄႈ လွင်ႈတၢင်းၸႂ်ၵဝ်ႇသဝ်းဝၢဝ်းမွင် တီႈဢၼ်မၼ်းမီးဝႆႉၼၼ်ႉ မၼ်းတေၸိုၼ်ႈပွတ်ႇၶၢဝ်သႂ်လႄႈ တေႃႇထိုင်မၼ်းပေႃးတေပဵၼ်ဝိသုတ်ႉထိလႆႈၼၼ်ႉ။ ဝိသုတ်ႉထိၼႆႉ ပွင်ႇဝႃႈ ၸိုၼ်ႈပွတ်ႇၶၢဝ်သႂ် ၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းမိူၼ်ၼင်ႇဝိသုတ်ႉထိ တီႈမၼ်းပဵၼ်ဢရိယႃႇ။ ပေႃးပဵၼ်ဢရိယႃႇၼၼ်ႉ မၼ်းပဵၼ် တႃႇၼဝိသုတ်ႉထိ ၸိတ်ႉတဝိသုတ်ႉထိ သတ်ႉထဝိသုတ်ႉထိ ဢၼ်ၼၼ်ႉၼႆႉ မၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉဢႃႈ ဢမ်ႇလူဝ်ႇဝူၼ်ႉၵေႃႈ မၼ်းတိုၼ်းပဵၼ် မၼ်းတိုၼ်းမူတ်းသႂ်ယူႇႁင်းမၼ်းၼၼ်ႉၼႃႇ။ ၵူၺ်းၵႃႈ မဵဝ်းပုထုဇၼ်ႇႁဝ်း ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၵေႃႈတေလႆႈဝူၼ်ႉတူၺ်း ဢေႃႈ ၵဝ်ၼႆႉ ၵေႃႈဝႃႈ ယၢမ်ႈႁႂ်ႈယၢမ်ႈပၼ်ပိူၼ်ႈ လႆႈယၢမ်ႈၸႃႇၵပိူၼ်ႈမႃး ဢမ်ႇဝႃႈလွင်ႈလဵၵ်ႉလွင်ႈယႂ်ႇ ဢမ်ႇဝႃႈမဵဝ်းႁိုဝ်ၵေႃႈယဝ်ႉ ႁိုဝ်ပေႃးမီးပီႇတိ သေႃးမၼသိၵႃႇရ ႁူမ်ၸူမ်း လွင်ႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ လႄႈသင် ၵႃႈၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်း လွင်ႈသိၼ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်တႅမ်ႇသုတ်းမၼ်းၼႆႉၵေႃႈ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ၊ ဢမ်ႇဝႃႈၵမ်းပႅတ်ႉၵမ်းလႅၼ်၊ ဢမ်ႇၵိၼ်လဝ်ႈမဝ်းယႃႈ။ ၼႆႉၵေႃႈ သမ်ႉတေလႆႈဝူၼ်ႉထတ်းတူၺ်း ထိုင်ပေႃးၸိုၼ်ႈပွတ်ႇၶၢဝ်သႂ်။ ဢၼ်ဝႃႈ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆၼၼ်ႉ တင်ႈတႄႇမူတ်ႉပူၵ်ႇမူင်ႈမႅင်းဢႃႈ။ ဢၼ်တီႈမၼ်းမီးတူဝ်မီးၸႂ်ၼၼ်ႉၼႆႉၵေႃႈ မၼ်းၵေႃႈႁၵ်ႉတူဝ်ၵူဝ်တၢႆၼင်ႇၵဝ်ႇ။ သင်ဝႃႈႁဝ်းႁၼ်ၵမ်းလႂ်ဝႄႈၵမ်းၼၼ်ႉၵမ်းလဵဝ်ၼႆႉ လီလိူဝ်သေႁဝ်းၵႂႃႇယွၼ်းဢဝ်ၶေႃဝႃႈ ဢေႃႈ ၵဝ်ၵေႃႈလႆႈဝႄႈလွင်ႈၶႃႈသၵ်ႉ ဢသၢၵ်ႈပိူၼ်ႈတၢႆမႃးၼႆႉ ဢေႃႈ ၵဝ်ၵေႃႈလႆႈႁဵတ်းယူႇလူး လွင်ႈတၢင်းလီၼႆႉ ၵဝ်ၵေႃႈဢမ်ႇၸႂ်ႈမိူၵ်ႈၼင်ႇၵဝ်ႇ။ ၵဝ်ၵေႃႈပဵၼ်ၵူၼ်းလီၵေႃႉၼိုင်ႈယူႇၼင်ႇၵဝ်ႇလူး ၵဝ်ၵေႃႈလႆႈဝဵၼ်ႉဝႄႈဢသၢၵ်ႈပိူၼ်ႈ ဝဵၼ်ႉဝႄႈဢၼ်လၵ်ႉဢဝ်ၶူဝ်းၶွင်ပိူၼ်ႈ ဝဵၼ်ႉဝႄႈလွင်ႈၽူဝ်လွင်ႈမေးပိူၼ်ႈ ဝဵၼ်ႉဝႄႈလွင်ႈၵမ်းပႅတ်ႉၵမ်းလႅၼ်ပိူၼ်ႈ ဝဵၼ်ႉဝႄႈလွင်ႈၵၢၼ်ၵိၼ်ယႃႈ ၵိၼ်လဝ်ႈၵိၼ်ၽိၼ်ႇ ၵိၼ်ဢၼ်ၶွင်မဝ်းၵမ်ၼၼ်ႉ ဢေႃႈ ၵေႃႈလႆႈဝဵၼ်ႉယူႇ။ ၼႆႉ ပေႃးၶုၵ်းၸႂ်လႆႈ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ မၼ်းၽိုၵ်းတႃႇတေႁႂ်ႈမၼ်းပဵၼ်ဝိသုတ်ႉထိ။ ၵေႃႈၼႆ ပေႃးမႃးဝူၼ်ႉတူၺ်းလွင်ႈတၢင်း ဢၼ်ႁဝ်းလႆႈမႃးၼင်ႈယူႇၼႆႉၼႆၵေႃႈ မိူၼ်ၵဝ်ႇ တႃႇတေႁႂ်ႈပဵၼ်ၸိတ်ႉတဝိသုတ်ႉထိၼၼ်ႉၼႆၵေႃႈ လွင်ႈတၢင်းတီႈၸႂ်ႁဝ်းပဵၼ်ယူႇၼႆႉ ပိူၼ်ႈလီၵေႃႈယဝ်ႉ ပိူၼ်ႈဢမ်ႇလီၵေႃႈယဝ်ႉ ပိူၼ်ႈႁၢႆႉၵေႃႈယဝ်ႉ ပိူၼ်ႈဢမ်ႇႁၢႆႉၵေႃႈယဝ်ႉ ပိူၼ်ႈယွင်ႈယေႃးၵေႃႈလီ ပိူၼ်ႈသႄႉၼႄၵေႃႈလီ ႁဝ်းၵေႃႈဢမ်ႇဢဝ်မႃးလွင်ႈတုမ်ႉတိူဝ်ႉထိုင်ဢူၵ်းထိုင်ၸႂ်။ ႁဝ်းၵေႃႈမီးၸႂ်မဵတ်ႉတႃႇၵရုၼႃႇၼိူဝ်ပိူၼ်ႈ။ ႁၼ်ပိူၼ်ႈတူၵ်းယၢပ်ႇၽိုတ်ႇတၢင်းၶၢၼ်ၸႂ်ၼႆၵေႃႈ မေႃဢီးလူပိူၼ်ႈ မေႃမီးမဵတ်ႉတႃႇတေႃႇပိူၼ်ႈ။ ပိူၼ်ႈမီးၼႆၵေႃႈ မေႃယိုၼ်ႈ မေႃၸွႆႈလေႃပိူၼ်ႈ ၸွႆႈလိူဝ်ပိူၼ်ႈ။ မုတိတႃႇၼႆႉ ႁူမ်ၸူမ်းၸွမ်းပိူၼ်ႈ ႁၼ်ပိူၼ်ႈမၢၵ်ႈမီးလီပဵၼ် ႁၼ်ပိူၼ်ႈလႆႈသင်သေၵေႃႈယဝ်ႉ မေႃႁူမ်ၸူမ်းၸွမ်းပိူၼ်ႈ ႁၼ်ပိူၼ်ႈၶီၵေႃႈ မေႃႁူႉၸၵ်းဢီးလူလႄႈ မႆႈၸႂ်ယွၼ်ႉပိူၼ်ႈ ဢီးလူပိူၼ်ႈ ႁၼ်ထိုင်တၢင်းယၢပ်ႇတၢင်းၽိုတ်ႇၶွင်ပိူၼ်ႈ။ တႃႇတေၽႄႈတိုၼ်း မုတိတႃႇ လွင်ႈၸႂ်ႁူမ်ၸူမ်းၼၼ်ႉၼႆၵေႃႈ ဢၼ်ၼႆႉၵေႃႈ မၼ်းၵေႃႈ ႁဝ်းၵေႃႈႁဵတ်းလႆႈ။ ပေႃးမႃးဝူၼ်ႉထတ်းသၢင်တူၺ်း ၸႂ်ႁဝ်းၼႆႉ မၼ်းမီး လၢႆၸိူဝ်ႉလၢႆလွင်ႈလၢႆပိူင်။ ၸႂ်ႁဝ်းၼႆႉ ၵမ်ႈၼမ်ၼႆႉ မၼ်းတေႁၼ်တၢင်းၽိတ်းပိူၼ်ႈတိၵ်းတိၵ်းဢႃႈ။ ပေႃးႁဝ်းတူၺ်းၵႂႃႇ ႁဝ်းဝူၼ်ႉၵႂႃႇၵေႃႈ ပေႃးၵႂႃႇၽိတ်းယူႇတိၵ်းတိၵ်းဢေႃႈ။ ပေႃးပဵၼ်ၼၼ်ၼႆလႄႈ ပိူၼ်ႈလီၵေႃႈ ၸူမ်းၸွမ်းပိူၼ်ႈ။ ႁဝ်းဢမ်ႇၶႂ်ႈယူႇၼိူဝ်ပိူၼ်ႈ ႁဝ်းၵေႃႈပေႃးယူႇၼၼ်ႉၼႃႇ ႁဝ်းပဵၼ်ယူႇၼၼ်ႉၵေႃႈ ပေႃးဢမ်ႇၶႂ်ႈမၢၵ်ႈမီး ဢမ်ႇၶႂ်ႈၵတ်ႉၶႅၼ်ႇလိူဝ်ပိူၼ်ႈ။ တူဝ်ၸဝ်ႈၵဝ်ႇၵိူတ်ႇမႃး မီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈၵေႃႈ ပေႃးၸႂ်ယဝ်ႉဢႃႈ။ ပေႃးၸႂ်လွင်ႈၼမ်ႉတၢင်းၵတ်ႉၸဝ်ႈၵဝ်ႇ တီႈဢၼ်လႆႈႁဵတ်းလႆႈႁႃ တီႈဢၼ်လႆႈတေႃႇသူႈၸီးဝိတ်း တေႃႇသူႈဢသၢၵ်ႈမႃး တေႃႇထိုင်ႁၵ်ႉသႃ ဢႃႇယုဢသၢၵ်ႈႁဝ်းမႃး တေႃႇထိုင်မႃးႁွတ်ႈထိုင်ၽွင်းယၢမ်းမိူဝ်ႈလဵဝ်လႄႈ ပေႃးလႆႈႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼၼ်ႉ။ ဢၼ်ၼႆႉ ပေႃးဝူၼ်ႉတူၺ်းၸိူင်ႉၼႆၼႆၵေႃႈ လွင်ႈတၢင်းၸိတ်ႉၸႂ်ႁဝ်းၼႆႉ ႁႂ်ႈမၼ်းပေႃးၸိုၼ်ႈပွတ်ႇၶၢဝ်သႂ် ႁႂ်ႈမၼ်းပဵၼ် ႁႂ်ႈမၼ်းပေႃးပဵၼ်ဝိသုတ်ႉထိ။ ဝိသုတ်ႉထိၼႆႉ ပွင်ႇဝႃႈ ၸိုၼ်ႈပွတ်ႇၶၢဝ်သႂ်ၼႆႉ ၽိုၵ်းဝႆႉၼၼ်ႉ။ လွင်ႈသင်သေၵေႃႈယဝ်ႉယႃႇ လွင်ႈၸႂ်ႁဝ်းလႄႈသင်ၼႆ လွင်ႈတၢင်းဢုပ်ႇတၢင်းလၢတ်ႈတၢင်းၸႃႁဝ်းၼၼ်ႉလႄႈသင်ၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူၼ်ၼင်ႇႁဝ်းပေႃးတေဢုပ်ႇတေလၢတ်ႈသင်ၼႆၵေႃႈ ႁဝ်းသမ်ႉၶိုၼ်းတေလႆႈလၢင်ႉၶိုၼ်းၼႃႇ ပေႃးမဵဝ်းမၼ်းပေႃးသၢင်ႇထုၵ်ႇ ပေႃးဝႃႈမၼ်းပဵၼ်မဵဝ်းၽိတ်းၼၼ်ႉၼႆၵေႃႈ ႁဝ်းတေလႆႈလၢင်ႉၸွမ်းဝၼ်းလႂ်ဝၼ်းၼၼ်ႉ မိူဝ်ႈလႂ်မိူဝ်ႈၼၼ်ႉ ပေႃးလႆႈႁဵတ်းၵၢၼ်တြႃးၵႂႃႇယဝ်ႉၼႆၵေႃႈ ႁဝ်းၵေႃႈတေလႆႈလၢင်ႉၸွမ်းၵူႈဝၼ်းၵူႈဝၼ်း။ ၵွပ်ႈပိူဝ်ႈသင်ၼႆ ပေႃးႁဝ်းဝၢႆႇသၢႆပွၵ်ႈမိူဝ်း ႁေႃႁိူၼ်းယဝ်ႉၼႆၼႆႉ မၼ်းမီးလၢႆၸိူဝ်ႉလၢႆသမ်ႇလၢႆသႅၼ်ပိူင်ၼႃႇ ၵၢၼ်ၼႆႉ။ ပေႃးမၼ်းမႃးတႄႉ မၼ်းတိုၼ်းလေႃးလႄးသုၼ်ႇသၢၼ်ၵၼ်တိၵ်းတိၵ်းဢႃႈ။ ပေႃးပဵၼ်ၼၼ်ၼႆၵေႃႈ ႁဝ်းၵေႃႈလူဝ်ႇဢဝ်ၶိုၼ်ႈမႃးဝူၼ်ႉ သၢင်ႈလၢင်ႉမိူဝ်ႈလႂ်မိူဝ်ႈၼၼ်ႉ ႁႂ်ႈမၼ်းယဝ်ႉၵႂႃႇ၊ လၢင်ႉပွတ်ႈသုၵ်ႈသီႇမိူဝ်ႈလႂ်မိူဝ်ႈၼၼ်ႉ ႁႂ်ႈမၼ်းယဝ်ႉၵႂႃႇ။ ၸႂ်ႁဝ်းဝူၼ်ႉၽိတ်းသင်ၽွင်ႈ ၸႂ်ႁဝ်းၶႂ်ႈလႆႈ ပေႃးႁူႉဝႃႈမၼ်းၶႂ်ႈလႆႈ၊ ၸႂ်ႁဝ်းပဵၼ်တေႃးသၼႆႉ ၵေႃႈႁူႉဝႃႈမၼ်းပဵၼ်တေႃးသ၊ ၸႂ်ႁဝ်းပဵၼ်မေႃးႁမႃႇၼၼႆႉ ၵေႃႈႁူႉဝႃႈမၼ်းပဵၼ်မေႃးႁမႃႇၼ၊ ၸႂ်ႁဝ်းပဵၼ်ထိၼမိတ်ႉထၼႆႉ ၵေႃႈႁူႉဝႃႈမၼ်းပဵၼ်ထိၼမိတ်ႉထ၊ ၸႂ်ႁဝ်းပဵၼ်တိတ်ႉထိ ဢတ်ႉတတိတ်ႉထိၼႆႉ ၵေႃႈႁူႉဝႃႈမၼ်းပဵၼ်ဢတ်ႉတတိတ်ႉထိ။ ၼႆသင် ၸႂ်ႁဝ်းပဵၼ်ႁိရိဢေႃးတပ်ႉပၼႆႉ ၵေႃႈႁူႉဝႃႈမၼ်းပဵၼ်ႁိရိဢေႃးတပ်ႉပ။ ၼႆႉၵေႃႈ ႁူႉဢၼ်တၼ်းၸွမ်းမၼ်းၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇမီးလေႃးၽယႂ်ႇ လေႃးၽၶႂ်ႈလႆႈပဵၼ် ၼႆၵေႃႈ လူဝ်ႇႁူႉ လူဝ်ႇဝူၼ်ႉလီလီ။ ၼင်ႇႁိုဝ်လႄႈ တေႃးသႁဝ်းၼၼ်ႉၼႆႉ မၼ်းတေဝဝ်လူင်း ၵႄႇလူင်း။ တွင်းဝႃႈ လၢႆးၵႄႈလွင်ႈလေႃးၽၼၼ်ႉ ႁဝ်းလူဝ်ႇမေႃယိုၼ်ႈပၼ်ဝႃႈ၊ လၢႆးၵႄႈလွင်ႈတေႃးသၼႆႉ ႁဝ်းလူဝ်ႇမီးမဵတ်ႉတႃႇၼမ်ၼမ်ဝႃႈ။ လၢႆးၵႄႈမႃႇၼ မေႃးႁၼၼ်ႉၼႆႉ ႁဝ်းတေလႆႈၽင်းၼမ်ၼမ် ထွမ်ႇၼမ်ၼမ်ဝႃႈ။ လၢႆးၵႄႈမႃႇၼၼၼ်ႉၼႆႉၵေႃႈ ႁဝ်းလူဝ်ႇၵိုတ်းလၢတ်ႈၽွင်ႈ ႁဝ်းလူဝ်ႇမေႃထွမ်ႇၽွင်ႈဝႃႈ။ လၢႆးၵႄႈတိတ်ႉထိၼႆႉ ႁဝ်းလူဝ်ႇႁၼ်သၽႃႇဝ တီႈဢၼ်မၼ်းမၼ်ႈၶိုမ်း။ လူဝ်ႇႁၼ်သၽႃႇဝ တီႈဢၼ်မၼ်းပဵၼ်ဢၼ်မၢၼ်ႇမႅၼ်ႈဝႃႈ။ ၼႃႇ လၢႆးၵႄႈ ၸႂ်ၵုၵုၸ ၸႂ်ပူင်ႉၸႂ်ပိဝ်ၼၼ်ႉၼႆၵေႃႈ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆႉ တုၵ်ႉၶတေၵိူတ်ႇဝႆႉ မၼ်းၸင်ႇတေၼိမ်ဝႃႈ။ လၢႆးၵႄႈထိၼမိတ်ႉထၼၼ်ႉၼႆၵေႃႈ လၢႆးၵႄႈၶႃႉၼၼ်ႉၼႃႇၼေႃႈ။ ႁဝ်းၵေႃႈလူဝ်ႇၽိုၵ်းတႃႇတေႁႂ်ႈမၼ်းၵႆႉလႆႈၼၼ်ႉၼႃႇ။ ထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၵေႃႈ ႁႃၶိင်ႇႁႃၶၢဝ်းႁႃယၢမ်း ပေႃးၶႂ်ႈလပ်းၶႂ်ႈၼွၼ်းလႄႈ ႁႃလၢႆးမၼ်းၼင်ႇႁိုဝ်လႄႈ ႁဝ်းဢမ်ႇၶႂ်ႈလပ်းၶႂ်ႈၼွၼ်း ပေႃးထိုင်ၶိင်ႇ ၵူၺ်းၵႃႈ ၶိင်ႇၼွၼ်းၵေႃႈလူဝ်ႇၼွၼ်းၼၼ်ႉၼႃႇ။ ၶိင်ႇၼွၼ်းသမ်ႉၶႂ်ႈၼွၼ်းၵေႃႈ မၼ်းဢမ်ႇၸႂ်ႈမဵဝ်းမၼ်းလူး။ ပေႃးထိုင်ၶိင်ႇၵၢၼ်ႁဵတ်းၵၢၼ်လီ ႁဝ်းသမ်ႉၶႂ်ႈၼွၼ်းမႃးၼႆၼႆႉ ၸင်ႇဝႃႈ လၢႆးၵႄႈမဵဝ်းၼၼ်ႉ ႁဝ်းလူဝ်ႇတင်ႈတူဝ်သိုဝ်ႈသိုဝ်ႈ ဝိၼ်ႇၼႃႈၵႂႃႇတီႈငဝ်းလႅင်း တီႈမၼ်းမီးႁႅင်းၼၼ်ႉ ယႃႇပေၵႂႃႇဝူၼ်ႉဢၼ်ၼိုင်ႈဢၼ်လဵဝ် ဝူၼ်ႉလၢႆလၢႆလွင်ႈၽွင်ႈ။ ပေႃးမၼ်းၶႂ်ႈလပ်းမႃးၵေႃႈ သမ်ႉၶိုၼ်းသိုပ်ႇ သိုပ်ႇဝူၼ်ႉဢၼ်ၼိုင်ႈဢၼ်လဵဝ်ဝႆႉၼၼ်ႉၵေႃႈ လၢႆးၵႄႈႁိရိဢေႃးတပ်ႉပၼၼ်ႉၼႆႉ ႁိရိ ဢမ်ႇၵူဝ် ဢေႃးတပ်ႉပ ဢမ်ႇဢၢႆ ၸိူဝ်းၼၼ်ႉၵေႃႈ ပေႃးတေႁဵတ်းလွင်ႈတၢင်းဢမ်ႇလီၼၼ်ႉၼႆႉ လူဝ်ႇမေႃၵူဝ် လူဝ်ႇမေႃၵၢၼ်ႉ လူဝ်ႇမေႃၶၢၼ်ႉ လူဝ်ႇမေႃလိုမ်း လူဝ်ႇမေႃဢၢႆဝႃႈ။ ပေႃးတေႁဵတ်းလွင်ႈတၢင်းဢမ်ႇလီၼၼ်ႉၼႆႉ လူဝ်ႇမေႃၵူဝ်မၼ်းဝႃႈ ယႃႇပေ လူဝ်ႇမေႃၵူဝ် လူဝ်ႇမေႃၵၢၼ်ႉ လူဝ်ႇမေႃၶၢၼ်ႉ လူဝ်ႇမေႃလိုမ်း လူဝ်ႇမေႃဢၢႆဝႃႈ။ ၵၢၼ်တၢင်းဢၼ်ဢမ်ႇလီသပႃႉ တင်းမူတ်းတင်းသဵင်ႈၼၼ်ႉ ဢိင်လိူဝ်သေၵိလေႇသႃႇ တင်းမူတ်းတင်းသဵင်ႈၼႆႉၼႆႉ ပေႃးတေဝူၼ်ႉၶုၵ်းၸႂ်လႆႈ ပေႃႇၶိုၼ်ႈမႃးတီႈၼႂ်းမၢၵ်ႇလမ်းႁူဝ်ၸႂ်ႁဝ်းမိူဝ်ႈလႂ်ၼႆႉၵေႃႈ လူဝ်ႇမေႃၵူဝ်ဢႃႈ။ မၼ်းပဵၼ်ၶွင်လီၵူဝ်ဢႃႈ။ ၼႂ်းတူၼ်ႁၢၵ်ႈငဝ်ႈၵိလေႇသႃႇၼႆႉ ပေႃးၸႅၵ်ႇၽႄယွႆႈမၼ်းၼၼ်ႉ မၼ်းပဵၼ်ဢၼ်မဵဝ်းလီၵူဝ်ဝႃႈ၊ လေႃးၽၶႂ်ႈလႆႈၼႃႇၵေႃႈ လီၵူဝ်ဝႃႈ၊ တေႃးသယႂ်ႇၼမ်ၼႃႇၵေႃႈ လီၵူဝ်ဝႃႈ၊ မေႃးႁမႃႇၼယႂ်ႇၼမ်ၵေႃႈ လီၵူဝ်ဝႃႈ။ ဢေႃႈ လီၵူဝ်လူးၼႆႉ ဢၼ်ၶႂ်ႈလႆႈၼႆႉ မီးမိူဝ်ႈတိူၵ်ႈလူးၼႆႉ။ လူဝ်ႇမေႃၵူဝ်ၽွင်ႈဝႃႈ၊ လူဝ်ႇမေႃၵၢၼ်ႉမၼ်းဝႃႈ၊ ၵဝ်ၵၢၼ်ႉမိူဝ်ႈ ၵဝ်ဢမ်ႇၶႂ်ႈလႆႈဢႃႈ။ ဢၼ်ဢမ်ႇၶႂ်ႈလႆႈၼႆႉ ပွင်ႇဝႃႈ ၵဝ်ၵၢၼ်ႉယဝ်ႉဝႃႈ။ ၵေႃႈၼႆႉၵေႃႈ ၶၢၼ်ႉၽွင်ႈဝႃႈ ပေႃးတေဝူၼ်ႉလွင်ႈဢၼ်ဢမ်ႇလီၼႆႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ မၼ်းပေႃႇမႃးၼႆႉ ယႃႇပေပေႉဝူၼ်ႉ၊ လူဝ်ႇမေႃၶၢၼ်ႉမၼ်းၽွင်ႈဝႃႈ၊ လူဝ်ႇမေႃလိုမ်းမၼ်းၽွင်ႈဝႃႈ။ လွင်ႈတၢင်းလေႃးၽ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးၼၼ်ႉ ၼႂ်းၵိလေႇသႃႇ တင်းမူတ်းတင်းသဵင်ႈၼၼ်ႉ လိုမ်းပႅတ်ႈလႆႈၵေႃႈ လီယူႇဝႃႈၼၼ်ႉ။ သမ်ႉလူဝ်ႇမေႃဢၢႆမေႃၵူဝ်ဝႃႈ။ ပေႃးပဵၼ်မဵဝ်းၼႆႉတႄႉ မၼ်းၵိုင်ႇတၢၼ်ႇယူႇဝႃႈ။ ပေႃးလီဝူၼ်ႉ လီလၢတ်ႈ လီႁဵတ်း လီ တင်းမူတ်းတင်းသဵင်ႈၼႆႉ ပေႃးလီဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီၼႆႉ ယႃႇပေၵူဝ် ယႃႇပေၵၢၼ်ႉဝႃႈ ယႃႇပေၶၢၼ်ႉဝႃႈ ယႃႇပေလိုမ်းဝႃႈ ယႃႇပေဢၢႆဝႃႈ ယႃႇပေထိူင်းဝႃႈ ႁဵတ်းဝႆးဝႆး။ ပေႃးတေဢၢၼ်းႁဵတ်းတၢင်းလီၼႆၵေႃႈ ၼႅတ်ႈႁဵတ်းၵမ်းလဵဝ် ယႃႇပေပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း။ ပေႃးဢၢၼ်းဝႃႈတေႁဵတ်းၼႆၵေႃႈ ႁဵတ်းၵမ်းလဵဝ်။ ပေႃးမၼ်းပႂ်ႉမႃးၼႆ မၼ်းၸၢင်ႈၵလၢတ်ႈ။ ပေႃးတေႁဵတ်းတၢင်းလီၼႆႉ ပေႃးတေႁဵတ်းတၢင်းလီၼႆႉ ပေႃးတေႁဵတ်းလွင်ႈတၢင်းမိူၵ်ႈၼႆႉ မၼ်းၵေႃႈလူဝ်ႇထိူင်းၽွင်ႈ ႁဵတ်းၵေႃႈႁဵတ်းမႃး ၶၢၼ်ႉပဵၼ်ၶႂ်ႈမိူဝ်းၼႆႉ။ ၵူၺ်းၵႃႈ ပေႃးႁဵတ်းၵၢၼ်တၢင်းမိူၵ်ႈတၢင်းလိူင်ႇၼၼ်ႉ မၼ်းလူဝ်ႇမေႃထိူင်း။ ပေႃးႁဵတ်းၵၢၼ်တၢင်းလီၼၼ်ႉ လူဝ်ႇယႃႇပေထိူင်း။ ပေႃးၶႂ်ႈႁဵတ်းၵေႃႈ ႁဵတ်းၵမ်းလဵဝ်၊ ပေႃးမီးၸႂ်ႁဵတ်း ၶႂ်ႈႁဵတ်းၵမ်းလဵဝ်။ ၵၢၼ်တၢင်းလီၼႆႉ မၼ်းမီးလၢႆၸိူဝ်ႉၼႃႇ၊ မၼ်းဢမ်ႇၸႂ်ႈဝႃႈ လူဝ်ႇမီးငိုၼ်းၶမ်းလႄႈ ႁဵတ်းၵၢၼ်တၢင်းလီလႆႈ။ ၵၢၼ်ႁဵတ်းႁႂ်ႈႁဝ်းၸႂ်ၼိမ် ၵေႃႈပဵၼ်ၵၢၼ်တၢင်းလီ။ ၵၢၼ်ႁဵတ်းႁႂ်ႈႁဝ်းၸႃႇၵ ႁဝ်းဝႃႈ မူတ်ႉပူၵ်ႇမူင်ႈမႅင်း တီႈဢၼ်ယူႇႁိမ်းႁွမ်းႁဝ်းၸိူဝ်းၼၼ်ႉ သင်ဝႃႈႁဝ်းလၢင်ႉၶဝ်ႈတူၵ်းလူင်းၵႂႃႇ ႁဝ်းၵိၼ်လိူဝ် ႁဝ်းတူၵ်းလူင်းၵႂႃႇ ႁဝ်းယိူင်းဢၢၼ်းပၼ်ၶဝ်ၵိၼ်ၼႆၵေႃႈ ပဵၼ်ၵၢၼ်တၢင်းလီၼင်ႇၵဝ်ႇ။ မၼ်းတေဢမ်ႇပႅတ်ႈလၢႆၼၼ်ႉ။ မူတ်ႉၼမ်မီးတီႈလႂ်ၼႆၵေႃႈ ဢၼ်ၶဝ်ႈလိူဝ်ၶဝ်ႈသင်ႁဝ်း ႁဝ်းမိူဝ်းပၼ်ၵေႃႈ ယင်းပဵၼ်ၵုသူဝ်ႇၼင်ႇၵဝ်ႇဢၼ်ၼၼ်ႉ။ တႄႇဝႃႈ ၵၢၼ်တၢင်းလီဢၼ်ဝႃႈၼၼ်ႉ ၶွင်ပႅတ်ႈႁဝ်းၵေႃႈ ပေႃးႁဝ်းမေႃဝႆႉဝၢင်းၸႂ် မီးၸေႇတၼႃႇလီၼႆၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢၼ်ႁဝ်းလူဝ်ႇမီးငိုၼ်း လူဝ်ႇႁႃငိုၼ်း ၵႃႈမီးၵႃႈၶေႃး မီးသင်ၵေႃႈၶၢႆ ၼၼ်ႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးၼႆၸၢၵ်ႈၸဝ်ႈၵဝ်ႇ ၸဝ်ႈၵဝ်ႇ ပေႃးဢမ်ႇမီးယူႇမီးသဝ်းလႄႈ သမ်ႉၸူဝ်းမၼ်း ပေႃးသဵင်ႈသဵင်ႈၼႆၵေႃႈ မၼ်းၵေႃႈဢမ်ႇသၢင်ႇထုၵ်ႇၼင်ႇၵဝ်ႇ။ တူၺ်းဝႃႈ တူၺ်းႁႅင်းႁဝ်းၼၼ်ႉၼႃႇၼေႃႈ။ သိၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းယူႇတီႈလႂ်ၵေႃႈ ပေႃးႁဝ်းမေႃဝႆႉဝၢင်းၸႂ်ၼႆ ဢမ်ႇလႆႈၼင်ႇၵဝ်ႇ။ ႁဝ်းဝႃႈ ႁႂ်ႈမၼ်းလွတ်ႈၼႂ်းသိၼ်ႁႃႈၵွၼ်ႇၼႃႇ။ သိၼ်ပႅတ်ႇ သိၼ် 10 တႄႉ ႁဝ်းဢမ်ႇပႆႇဝႃႈတိူဝ်ႉၵွၼ်ႇၼႃႇ။ သိၼ်တင်းမူတ်းတင်းသဵင်ႈၼႆႉၼႆၵေႃႈ လုၵ်ႉတီႈသိၼ်ႁႃႈမႃးသဵင်ႈသဵင်ႈၵူၺ်းၼင်ႇၵဝ်ႇ။ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ၊ ဢမ်ႇဝႃႈၵႂၢမ်းပႅတ်ႈၵႂၢမ်းလႅၼ်ၵၼ်၊ ဢမ်ႇၵိၼ်လဝ်ႈမဝ်းယႃႈ ၸိူဝ်းၼႆႉ ၼႆႉၵေႃႈ မၼ်းလုၵ်ႉတီႈ ပေႃးႁဝ်းမီးယူႇၼႆ ပႂ်ႉၸွမ်းတူဝ်ႁဝ်းသေႇသေႇ ၸိူဝ်းၼႆႉၵေႃႈ မၼ်းၵေႃႈၵတ်းယဵၼ်။ လႄႈ ၵၢၼ်တၢင်းလီဢၼ်ဝႃႈၼၼ်ႉ မၼ်းမီးတီႈႁဝ်းႁဵတ်း၊ ဢမ်ႇၸႂ်ႈဝႃႈ လူဝ်ႇၵႂႃႇယွၼ်းတီႈဝုၼ်ၸဝ်ႈ၊ ပေႃးဝုၼ်ၸဝ်ႈၶျႃႉပၼ်ၵွၼ်ႇ ၸင်ႇတေလႆႈ၊ ဢမ်ႇၸႂ်ႈ။ မၼ်းဢမ်ႇၸႂ်ႈမဵဝ်းတီႈမီးတီႈဝုၼ်ၸဝ်ႈ။ ပေႃးၵေႃႉ 5 သဵၼ်ႈ 5 သဵၼ်ႈ 5 သဵၼ်ႈ ၼေႃႈၵေႃႈ ပေႃး 10 ၵေႃႉ 50 သဵၼ်ႈၼေႃႈၼႃႇ။ ပေႃး 100 ၵေႃႉလူး ၵႂႃႇၵႃႈႁိုဝ်ဢဝ်လႃႇ၊ တႄႉၵႂႃႇ 500 ဢဝ်။ မၼ်းတေၵႂႃႇမီးဢဝ်လႃႇ၊ ဝုၼ်ၸဝ်ႈမီးယူႇ 227 ၵႅၼ်ႇၼႃႇ။ ၼႃႇ မၼ်းဢမ်ႇၸႂ်ႈဝႃႈ မဵဝ်းလူဝ်ႇၵႂႃႇယွၼ်း မဵဝ်းလူဝ်ႇပၼ်ၵၼ်ၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ မၼ်းလူဝ်ႇပွင်ႇၸႂ်ၵႄႈ တီႈတႄႉသိၼ်ၼၼ်ႉ။ သတ်ႉတဝႃႇပိူၼ်ႈ မိူဝ်ႈတိုၵ်ႉၼေႃႇလွင်းၸဝ်ႈႁဝ်း တိုၵ်ႉပဵၼ်တူဝ်သတ်းတူဝ်ထိူၼ်ႇယူႇၵေႃႈ မၼ်းၸဝ်ႈၵေႃႈ ဢမ်ႇၸႂ်ႈၵႂႃႇယွၼ်းတီႈၽႂ်၊ တင်ႈသဵတ်ႈၸႃႇဢထိထၢၼ်ႇဢဝ်ႁင်းၵူၺ်း၊ ဢမ်ႇဢဝ်သိၼ်ပႅတ်ႇၵွၼ်ႇ။ ဢၼ်ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ၶဝ်ႈၸႂ်ၼႆၵေႃႈ ႁဝ်းယူႇတီႈလႂ်ၵေႃႈ ႁဝ်းၵေႃႈၵမ်လႆႈယူႇၼင်ႇၵဝ်ႇ သိၼ်ဢၼ်ဝႃႈၼၼ်ႉ။ တီႈလႂ်မၼ်းၵတ်းယဵၼ် တီႈလႂ်မၼ်းသုၵ်ႉသၵ်ႉ တီႈလႂ်မၼ်းၵမ်ၼမ်သူပ်းၼမ်ၼၼ်ႉ တီႈၼၼ်ႈၼႃႇ မၼ်းပဵၼ်သိၼ် မၼ်းၵတ်းယဵၼ်။ တီႈဢၼ်လႂ်ၵူၼ်းၼမ် ၵူၼ်းသုၵ်ႉၼမ်ၼၼ်ႉၼႆႉ မၼ်းဢမ်ႇၸႂ်ႈသိၼ်ၼႃႇ။ လွင်ႈႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်မၼ်းၼိမ်လိူဝ်သေပိူၼ်ႈ ၵူႈၸိူဝ်ႉၵူႈလွင်ႈၼၼ်ႉ ဢၼ်ႁဝ်းယူႇတဵတ်ႈတဵတ်ႈယဵၼ်ယဵၼ် ၼင်ႈၶႃၵႆႇၵူႇလီလီ ဢမ်ႇၸႂ်ႈႁဵတ်းသင်ၵေႃႈ တူၺ်းလူမ်း ၶဝ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း ၼိမ်သဝ်းဝႆႉယဝ်ႉလႄႈ ပႂ်ႉတူၺ်းမၼ်း မၼ်းတေမႃးတၢင်းလႂ် မီးတၢင်းလႂ် ၵတ်းၵတ်းယဵၼ်ယဵၼ်ဝႆႉၼႆၵေႃႈ ႁဝ်းဢမ်ႇပႆႇဝူၼ်ႉသင်တိူဝ်ႉ ဢၼ်ႁဝ်းၼင်ႈၼိမ်ယူႇၼၼ်ႉၵေႃႈ မၼ်းၵေႃႈပဵၼ်သမႃႇထိဢႃႈ၊ ပဵၼ်သမထ ပဵၼ်သမႃႇထိဢႃႈ။ ၵေႃႈၼႆ ပေႃးမိူဝ်ႈလႂ်ၼႆႉ ၺၢၼ်ႇပိင်ႇၺႃႇႁဝ်းၵိူတ်ႇမႃးၼႆႉ ဝူၼ်ႉၶူၼ်ႉၶႆႈ လွင်ႈတၢင်းဢၼတ်ႉတ ဢၼ်ၼၼ်ႉမၼ်းပဵၼ်လွင်ႈတၢင်းၺၢၼ်ႇၼႆႉဝႃႈ။ ဢၼ်ၼၼ်ႉၵေႃႈပဵၼ်ဝိပသ်သၼႃႇၵႂႃႇၵမ်းလဵဝ်။ ဢၼ်ၼႆႉႁဝ်းႁဵတ်းလႆႈၼႃႇ ယူႇတီႈလႂ်ၵေႃႈ ပေႃးမီးၶိင်ႇမီးၶၢဝ်းမီးယၢမ်းၼၼ်ႉ မိူၼ်ၼင်ႇႁဝ်း ၵူၺ်းၵႃႈ လွၵ်းလၢႆးတႃႇတေႁဵတ်းၼႆႉၵေႃႈ တႃႇတေမၼ်းသၢင်ႇထုၵ်ႇၼၼ်ႉၼႆၵေႃႈ သမ်ႉတေလႆႈႁႃတီႈႁႃတၢင်း တီႈမၼ်းသုၵ်ႉသၵ်ႉၼမ်။ ၵူၺ်းၵႃႈ လွင်ႈတၢင်းဢၼ်သုၵ်ႉသၵ်ႉၼမ် မၼ်းႁဝ်းလူဝ်ႇလႆႈထူပ်းၺႃးၵူၼ်း ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်ၼႆႉ ဢၼ်မၼ်းႁဵတ်းလႆႈၼၼ်ႉ လွင်ႈတႃႇၼလႄႈသီႇလၼႆႉ မၼ်းတိုၼ်းႁဵတ်းလႆႈ။ မၼ်းႁဵတ်းလႆႈ လွင်ႈသမႃႇထိလႄႈ ဝိပသ်သၼႃႇလႆႈလီလီၼႆၵေႃႈ တႃႇၼလႄႈသီႇလၼႆႉ မၼ်းႁဵတ်းလႆႈ။ လွင်ႈဢၼ်မေႃယိုၼ်ႈပၼ်ၵေႃႈ ပဵၼ်တႃႇၼယဝ်ႉ။ လွင်ႈသိၼ်ၼၼ်ႉၼႆၵေႃႈ ၵေႃႈတေလႆႈထိင်းၸႂ် ထိင်းသူပ်း ထိင်းတူဝ်ႁႂ်ႈလီၼၼ်ႉၼႃႇ။ ၵၢၼ်တႃႇတေထူပ်းၺႃးၵၼ် တႃႇတေထူပ်းၺႃးပိူၼ်ႈၼၼ်ႉ ဢၼ်ၼႆႉၵေႃႈ မၼ်းႁဵတ်းလႆႈဢႃႈၼႃႇ။ ၸွင်ႇဝႃႈသင်ၵေႃႈယဝ်ႉယႃႇ ပေႃးႁဝ်းမေႃမႃးၸႂ်ႉၼႆႉ ၸူဝ်ႈဝၼ်းၸူဝ်ႈၶိုၼ်း ၸူဝ်ႈၶိင်ႇၸူဝ်ႈၶၢဝ်းၸူဝ်ႈယၢမ်းၼႆႉ မိူၼ်ၼင်ႇႁဝ်းၽိုၵ်းတႃႇႁဵတ်းၵၢၼ်လီယူႇ သေႇသေႇ ၼင်ႇႁိုဝ်လႄႈ မၼ်းပေႃးတေၸိုၼ်ႈပွတ်ႇၶၢဝ်သႂ်၊ ၼင်ႇႁိုဝ်လႄႈ မၼ်းပေႃးတေၶိုၼ်ႈမႃးပဵၼ် တႃႇၼဝိသုတ်ႉထိလႆႈ၊ ၼင်ႇႁိုဝ်လႄႈ မၼ်းပေႃးတေၶိုၼ်ႈမႃးပဵၼ် သီႇလဝိသုတ်ႉထိလႆႈ၊ ၼင်ႇႁိုဝ်လႄႈ မၼ်းပေႃးတေၶိုၼ်ႈမႃးပဵၼ် ၸိတ်ႉတဝိသုတ်ႉထိလႆႈၼႃႇ မၼ်းၵေႃႈတေလႆႈၽိုၵ်း တေလႆႈႁူႉ တေလႆႈႁၼ်။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ ၼင်ႈၵေႃႈၽိုၵ်းလႆႈၼင်ႇၵဝ်ႇ။ တႃႇၼ သီႇလၼႃႇ တႃႇၼဝိသုတ်ႉထိ သီႇလဝိသုတ်ႉထိ တႃႇၼၸိုၼ်ႈပွတ်ႇ သီႇလပိုၼ်ႉၸွတ်ႇ တေဝႃႈၸိုၼ်ႈပွတ်ႇတႄႉတႄႉၵေႃႈ မၼ်းပွတ်ႇလႆႈၼင်ႇၵဝ်ႇ။ ၽိုၵ်းတႃႇတေႁႂ်ႈမၼ်းပွတ်ႇၵူၺ်း။ လႄႈၵေႃႈ ပိူဝ်ႈသင်ၼႆ သိၼ်ၼႆႉ မၼ်းတေႁဵတ်းႁႂ်ႈႁဝ်း တူဝ်သႂ် ၸႂ်သႂ်။ သမႃႇထိၼႆႉၼႆႉ မၼ်းတေႁဵတ်းႁႂ်ႈႁဝ်း တူဝ်ၼိမ် ၸႂ်ၼိမ်။ ဝိပသ်သၼႃႇၼႆႉၼႆႉ မၼ်းတေႁဵတ်းႁႂ်ႈ ၺၢၼ်ႇပိင်ႇၺႃႇႁဝ်းၵိူတ်ႇ။ မၼ်းၸွႆႈလိူဝ်ၵၼ် မၼ်းၸွႆႈထႅမ်ၵၼ်။ ပေႃးၵႆႉသုၵ်ႈ ၵႆႉသီ ၵႆႉလၢင်ႉ မိူဝ်ႈမီးၶိင်ႇၶၢဝ်းယၢမ်းၼင်ႈၵေႃႈၼင်ႈ၊ မိူဝ်ႈမီးၶိင်ႇၶၢဝ်းယၢမ်းႁဵတ်းၵၢၼ်ၵေႃႈ ႁဵတ်းၸွမ်းလႆႈ။ မိူဝ်ႈႁဝ်းယူႇ ႁဝ်းၵႂႃႇ ႁဝ်းပႆၸိူင်ႉၼႆ ႁဝ်းဢမ်ႇတိတ်းၸွမ်း ဢႃႇရုင်ႇၵႃႇမၵုင်ႇ တီႈဢၼ်ႁဝ်းလႆႈႁၼ်လႆႈယိၼ်းယူႇၼၼ်ႉ ႁဝ်းၵေႃႈဢဝ်သတိတြႃး ဢၼ်ၼႆႉၽိတ်း ဢၼ်ၼႆႉထုၵ်ႇ ဢၼ်ၼႆႉမၼ်းတေႁဵတ်းႁႂ်ႈၵိလေႇသႃႇႁဝ်းၼႆႉ ၽႄႈတိုၼ်း ႁဝ်းၵေႃႈလူဝ်ႇမေႃၵိုတ်းမၼ်းဝႆႉ။ မဵဝ်းယူႇၵပ်းၵူၼ်းၼႆႉၵေႃႈ မၼ်းၵေႃႈမီးဢႃႈ၊ တႃႇမၼ်းတေလွတ်ႈတႄႉ မၼ်းလွတ်ႈ မၼ်းတိုၼ်းသုၼ်သၢၼ်ၵၼ်ဢႃႈ။ ၵူၺ်းၵႃႈ မၼ်းလွတ်ႈသေတႃႉၼႆၵေႃႈ ပေႃးႁဝ်းၵႆႉၽိုၵ်းယူႇသေႇသေႇၼႆၵေႃႈ မိူၼ်ၼင်ႇၼမ်ႉၼႆႉၼမ်ႉမၼ်းၼႃႇ မၼ်းယူႇၸွမ်းၵၼ်ယူႇ ၵူၺ်းၵႃႈ မၼ်းတိတ်းၵၼ်ၼႃႇ မၼ်းၵေႃႈၵႂႃႇၸွမ်းၵၼ်လႆႈယူႇ။ မၼ်းတိတ်းလေႃးၵ ယူႇၸွမ်းလေႃးၵယူႇသေတႃႉၵေႃႈ မၼ်းတိတ်းလေႃးၵ ယူႇၵပ်းလူၵ်ႈ ဢမ်ႇတိတ်းလူၵ်ႈ ဢၼ်ပိူၼ်ႈဝႃႈၼၼ်ႉ မၼ်းယူႇၼိူဝ်လူၵ်ႈလေႃးၵ။ ၼႆႉ ပေႃးႁဝ်းၵႆႉၽိုၵ်း ၵႆႉႁဵတ်းယူႇတိၵ်းတိၵ်းၼႆၵေႃႈ မၼ်းၵေႃႈၽွမ်ႉဝႆႉသေႇသေႇ။ ပေႃးဝႃႈမၼ်းၽွမ်ႉဝႆႉသေႇသေႇယဝ်ႉၼႆၸိုင် ပေႃးမႃးႁဵတ်းၵၢၼ်တြႃးၵေႃႈ မၼ်းဝႆး။ ၵွပ်ႈပိူဝ်ႈသင် ဢလေႃးၽ ဢတေႃးသ ဢမေႃးႁ ဢမႃႇၼ ဢတိတ်ႉထိ။ ၵွပ်ႈပိူဝ်ႈတီႈမၼ်းယၢမ်ႈပဵၼ် လေႃးၽ တေႃးသ မေႃးႁ မႃႇၼ တိတ်ႉထိ မႃးယဝ်ႉၼႆလႄႈ လေႃးၽႁဝ်းၵေႃႈၵႄႇမႃး တေႃးသႁဝ်းၵေႃႈၵႄႇမႃး မေႃးႁ မႃႇၼ တိတ်ႉထိႁဝ်းၵေႃႈၵႄႇမႃးၼႆၼႆႉ။ ပေႃးပဵၼ်ၼၼ် ပေႃးမႃးၼင်ႈတြႃးၼႆႉၵေႃႈ ႁူႉၵမ်းလႂ်ၵမ်းၼၼ်ႉ ပွင်ႇၵမ်းလႂ်ၵမ်းၼၼ်ႉ ႁဵတ်းမိူဝ်ႈလႂ်ၵေႃႈ ပွင်ႇၵႂႃႇမိူဝ်ႈၼၼ်ႉၵမ်းလဵဝ် မၼ်းတေဝႆးလႆႈၸိူင်ႉၼၼ်။ သူဝႃႈ ပေႃးမၼ်းမီးဝႆႉ ယင်းၵေႃႈ ယူႇယူႇလႄႈ မၼ်းတေပေႃႇမႃးတႄႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်း ဢမ်ႇႁူႉ ဢဝ်ပဵၼ်တြႃး ဢဝ်ပဵၼ်သင်ႇဝေႇၵ တြႃးဢၼ်လႂ်ၽိတ်း ဢၼ်လႂ်ထုၵ်ႇ မဵဝ်းဢၼ်ၵိၼ်လႆႈၵေႃႈ ထူမ်ႇပႅတ်ႈ၊ မဵဝ်းၵိၼ်လႆႈၵေႃႈၵိၼ်၊ မဵဝ်းဢၼ်မၼ်းၵိၼ်လႆႈ ပေႃးၵိၼ်မၼ်းတေႁွၼ်ႉ တေလိူတ်ႇ တေမႆႈၼႆၵေႃႈ ယႃႇပေၵိၼ်ၼၼ်ႉၼႃႇ။ ပေႃးႁဝ်းႁူႉၼႆ ၶႅၼ်းလိူဝ်ႁဝ်းဢမ်ႇႁူႉၼၼ်ႉ။ ဢမ်ႇၸႂ်ႈဝႃႈ ႁဝ်းဢမ်ႇႁူႉလႄႈ ႁဝ်းႁဵတ်းသင်ၵေႃႈ မၼ်းၽိတ်း မၼ်းဢမ်ႇၸႂ်ႈ။ ႁဵတ်းသင်ၵေႃႈ လႃႈလီႈဝၢင်းၶဝ်ႈၵႂႃႇတိၵ်းတိၵ်း လႃႈလီႈႁဵတ်းၵႂႃႇတိၵ်းတိၵ်းၵေႃႈ ၽိတ်းယူႇတိၵ်းတိၵ်းၼၼ်ႉၼႃႇ ဢမ်ႇႁူႉၵေႃႈ။ ပေႃးမၼ်းႁူႉမႃးၵေႃႈ ႁဝ်းတေမေႃလိူၵ်ႈၵိၼ်ၼၼ်ႉၼႃႇ။ ႁူႉဝႃႈမၼ်းၽိတ်းယူႇ ၵူၺ်းၵႃႈ ၽိတ်းၼမ်ဢႃႈ ၽိတ်းၵႄႇႁႃႉ ၼႆၼင်ႇႁိုဝ်လႄႈ မၼ်းတေၽိတ်းတႄႉတႄႉၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇမေႃလိူၵ်ႈ လူဝ်ႇမေႃလိူၵ်ႈၵိၼ် လူဝ်ႇမေႃလိူၵ်ႈႁဵတ်းၼၼ်ႉၼႃႇ။ မၼ်းၵေႃႈၶႅၼ်းလိူဝ်သေ မၼ်းတေၽိတ်းၵႂႃႇတိၵ်းတိၵ်း ယူႇလၢႆလႄႈ။ ပေႃးႁႂ်ႈလီတႄႉ ၼိုင်ႈဝၼ်းၼိုင်ႈဝၼ်းၼႆႉ ႁဝ်းလူဝ်ႇသၢင်ႈလၢင်ႉတိၵ်းတိၵ်း ႁဝ်းလူဝ်ႇလၢင်ႉတိၵ်းတိၵ်း ၵူႈဝၼ်းၵူႈဝၼ်း။ ဝၼ်းမိူဝ်ႈၼႆႉ ႁဝ်းလႆႈႁဵတ်းသင်ၽွင်ႈ မဵဝ်းဢၼ်ဝႄႈယၢပ်ႇလူး ႁဝ်းလႆႈလၢတ်ႈသင်ၽွင်ႈ ႁဝ်းလႆႈၸႂ်လမ်သင်ၽွင်ႈ ႁဝ်းလႆႈဝူၼ်ႉသင်ၽိတ်းၽွင်ႈ ႁဝ်းၵေႃႈသၢင်ႈလၢင်ႉမိူဝ်ႈလႂ်မိူဝ်ႈၼၼ်ႉၵွၼ်ႇ။ ပေႃးသၢင်ႈလၢင်ႉၵႂႃႇမိူဝ်ႈလႂ်မိူဝ်ႈၼၼ်ႉၼႆႉ မၼ်းသႂ်ၼႃႇ မၼ်းၸိုၼ်ႈပွတ်ႇၶၢဝ်သႂ်ၼႃႇ မၼ်းမီးဢၼ်လပ်းသိင်ႇ ၺၢၼ်ႇပိင်ႇၺႃႇႁဝ်းၵေႃႈ တူဝ်းတွၼ်း ပေႃးသိၼ်သႂ်ယဝ်ႉ ၸႂ်ၵေႃႈၼိမ်ဝႆးၼႃႇ။ ပေႃးၸႂ်ၼိမ်ယဝ်ႉၼႆၵေႃႈ ၺၢၼ်ႇၼႆႉၵေႃႈ ၵိူတ်ႇဝႆးၼႃႇ။ ယူႇလၢႆၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ เจริญในทาน เจริญในศีล เจริญในสมาธิ เจริญในวิปัสสนา ၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉ ၸရိူၼ်း ဢၼ်ဝႃႈၼႆႉ မၼ်းၵၢဝ်ႈၼႃႈ မၼ်းတူဝ်းတွၼ်း တူဝ်းတွၼ်းလွင်ႈတႃႇၼ တူဝ်းတွၼ်းၽႄႈတိုၼ်း လွင်ႈသီႇလ တူဝ်းတွၼ်းၽႄႈတိုၼ်းလွင်ႈသမႃႇထိ တူဝ်းတွၼ်းၽႄႈတိုၼ်းလွင်ႈပိင်ႇၺႃႇ။ ၵႂၢမ်းထႆးႁွင်ႉဝႃႈ ၸရိူၼ်း။ ၸရိူၼ်းၼႆႉၵေႃႈ ပွင်ႇဝႃႈ တူဝ်းတွၼ်းၼႂ်းမၵ်ႉ ၼႂ်းသဵၼ်ႈတၢင်းမၵ်ႉၼၼ်ႉ။ ဢၼ်ၼႆႉၵေႃႈ မၼ်းၵေႃႈ ၵွင်ႉၵၢႆႇၵၼ်သဵင်ႈသဵင်ႈ။ လႄႈၵေႃႈ ပိူဝ်ႈသင်လႃႇ ပေႃးႁဝ်းယူႇႁေႃယူႇႁိူၼ်းၼႆႉ မၼ်းထၢင်ႇႁၢင်ႈလႆႈဝူၼ်ႉလီ ပေႃးမၼ်းဝၢင်းၵေႃႈ ႁဝ်းဢမ်ႇလႆႈႁဵတ်းထတ်းၵၼ် မိူၼ်ၸိူင်ႉၼႆလူး။ ဢၼ်ၼႆႉတႄႉၵေႃႈ မၼ်းလႆႈႁဵတ်းထတ်းၵၼ်ၼႃႇၼေႃႈ။ လႆႈလိုဝ်ႈ 2 ၸူဝ်ႈမူင်း 3 ၸူဝ်ႈမူင်းၼႆၵေႃႈ ႁဝ်းၵေႃႈ ပေႃးလူဝ်ႇသိုပ်ႇၼင်ႈထႅင်ႈယဝ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းတိုၼ်းပဵၼ်ဢေႃႇတူဝ်ႇမႄႇတိၵ်ႉၵႂႃႇႁင်းမၼ်းၼႃႇ၊ မၼ်းဢမ်ႇတၼ်းလူဝ်ႇၵႂႃႇဝူၼ်ႉလွင်ႈသိၼ်လွင်ႈသင်၊ ဢမ်ႇတၼ်းလူဝ်ႇၵႂႃႇဝူၼ်ႉလွင်ႈသမႃႇထိသင်ဢႃႈ။ ပေႃးမၼ်းမႃးၼႆၵေႃႈ မၼ်းတိုၼ်းႁၼ်သဵတ်ႈၸႃႇ ႁၼ်ဝိပသ်သၼႃႇၵမ်းလဵဝ်ဢႃႈ။ တီႈလႂ် ပေႃးမၼ်းလႆႈႁဵတ်းထတ်းၵၼ်ၼႆ ႁဝ်းဢမ်ႇပေႃးလူဝ်ႇလႆႈဝူၺ်ႇၽၢၼ်ႇသင်ၼမ်ၵႃႈႁိုဝ်၊ ဢမ်ႇပေႃးလူဝ်ႇလႆႈထတ်းသၢင်သင်ၵႃႈႁိုဝ်။ ၵေႃႈဝႃႈ ပေႃးႁဝ်းပွၵ်ႈၵႂႃႇႁေႃႁိူၼ်းႁဝ်းၼႆ ဝၼ်းၼိုင်ႈၼႆႉ ႁဝ်းႁဵတ်းလႆႈတႄႉတႄႉၵေႃႈ ဢမ်ႇပူၼ်ႉသွင်ပွၵ်ႈ၊ ပေႃးမၢင်ၵေႃႉၵတ်ႉၼႃႇၵေႃႈ သၢမ်ပွၵ်ႈ။ တႃႇတေႁဵတ်းလႆႈသီႇပွၵ်ႈၼႆႉ ၶႂ်ႈယၢပ်ႇယူႇ။ ပေႃးႁဝ်းယၢမ်ႈၼင်ႈသွင် ပေႃးႁဝ်းသေႃႉၵေႃႈ သေႃႉတိၵ်းတိၵ်းဢႃႈ။ ပေႃးမိူဝ်ႈၼႆႉသွင် မိူဝ်ႈၽုၵ်ႈ သမ်ႉယွမ်းႁႂ်ႈ 5 မိၼိတ်ႉ၊ ႁဵတ်းၵႂႃႇႁဵတ်းမႃး မိူဝ်ႈႁိုဝ်းယွမ်းတိၵ်းတိၵ်းဢႃႈ။ ၵေႃႈၸူဝ်ႈတေလႆႈၶိုၼ်းသွင် ငၢႆႈငၢႆႈ။ မၼ်းဢဝ်ၸႂ်ႁဝ်းဝႃႈၼေႃႈ ယူႇႁိူၼ်းႁဝ်းၼႆႉ သမ်ႉယိၼ်းသဵင်တႂ်ႈသဵင်ၼိူဝ် မၼ်းႁူႉမူတ်းၼႃႇ။ လွင်ႈႁေႃလွင်ႈႁိူၼ်းႁဝ်းပဵၼ်ၸိူင်ႉႁိုဝ် လိုမ်းပတ်းဢၼ်ၼၼ်ႉႁိုဝ် လိုမ်းထႅပ်းသေႃးဢၼ်ၼၼ်ႉ ဢဝ်ၸႂ်ဢႃႇယုမၼ်းၼႆႉ ၵႂႃႇၸွမ်းတီႈဢၼ်ႁဝ်းလႆႈမိုတ်ႈလႆႈၵႆႉ တီႈပဵၼ်ၶွင်ႁဝ်းၼၼ်ႉၼႃႇ။ ၽႃႈၶဝ်တၢၵ်ႇဝႆႉ ၶူဝ်းၶဝ်တိုၵ်ႉၸေႈဝႆႉ ၵေႃႈဢမ်ႇပႆႇလႆႈသၵ်ႉတိူဝ်ႈၼႆႉ မၼ်းၵႂႃႇလၢႆၽၢႆႇလၢႆပၢႆး ၵေႃႈတေႁဵတ်းသင်လႃႇ ၵေႃႈတေႁဵတ်းၽၵ်းသင်လႃႇ ယူႇလၢႆလႄႈ ႁဝ်းယူႇႁိူၼ်းၼႆႉ ၵၢၼ်မၼ်းၼမ် တၢင်းမႆႈၵေႃႈၼမ် ပုၼ်ႈၽွၼ်းၵေႃႈၼမ်။ ပေႃးႁဝ်းပွႆႇၽႃႈဝၢင်း တင်းမူတ်းတင်းသဵင်ႈယဝ်ႉၼႆ ႁဝ်းမႃးၼင်ႈ ဢမ်ႇမီးပုၼ်ႈၽွၼ်းတႃႇတေႁဵတ်းသင်ၵေႃႈ လိူဝ်သေထိုင်ၶိင်ႇထိုင်ၶၢဝ်းထိုင်ယၢမ်းၵေႃႈ ႁဝ်းလူဝ်ႇၶိုၼ်ႈၼင်ႈတိၵ်းတိၵ်းၵၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းပၢင်တြႃး ပိုတ်ႇပၢင်တြႃးၼႆႉ ဢၼ်ႁဝ်းမႃးၶဝ်ႈပၢင်တြႃးၼႆႉ လႆႈဝႃႈမၼ်းသၢင်ႇထုၵ်ႇ တႃႇတေမႃးတေႃႇသူႈလႄႈ ပႁၢၼ်။ မိူၼ်ႁဝ်းယူႇႁိူၼ်းၼႆႉ ႁဝ်းဢုၼ်ႇၶိူင်ႈမၼ်းဝႆႉ ၽွမ်ႉဢုၼ်ႇၶိူင်ႈမၼ်းဝႆႉ။ မိူၼ်ႁဝ်းၶႅင်ႇလူတ်ႉၵေႃႈ မိူၼ်ၼၼ်ၼႃႇ၊ ႁဝ်းဢုၼ်ႇၶိူင်ႈဝႆႉ ၽိုၵ်းဝႆႉ၊ ပေႃးမၼ်းမႃးလူင်းသၼၢမ်တႄႉ မၼ်းၵေႃႈၵႃႈလႆႈဝိင်ႈၵႂႃႇတိၵ်းတိၵ်းၵၼ်ၼႃႇ၊ ပေႃးတေၵိုတ်းမိူၼ်ၼင်ႇႁဝ်းယူႇ ဢမ်ႇလႆႈ။ ၼင်ႇႁဝ်းတေၸဵဝ်းထိုင်ဢွၼ်တၢင်း ႁဝ်းၵေႃႈၶတ်းၸႂ်ႁင်းၽႂ်ႁင်းမၼ်းၵႂႃႇၼၼ်ႉၼႃႇ။ မိူၼ်ႁဝ်းမႃးၶႅင်ႇဝိင်ႈသၼၢမ်ၵၼ်ၼၼ်ႉၼႃႇ၊ ပေႃးလူင်းသၼၢမ်တႄႉမၼ်းၼႆႉ မၼ်းတေပဵၼ်ၸိူင်ႉၼႆ။ ၸွင်ႇႁဝ်းယူႇႁိူၼ်း ႁဝ်းဢုၼ်ႇၶိူင်ႈဝႆႉ။ ဢၼ်ၼႆႉၵေႃႈပဵၼ်ၶေႃႈတွၼ်ႈၵေႃႈၸႂ်ႈ၊ ယဝ်ႉၵေႃႈ ၶေႃႈဢၼ်တီႈႁဝ်းတေၵျၢင်ႉတိုဝ်းၵႂႃႇ တၢင်းၼႃႈၼၼ်ႉၵေႃႈၸႂ်ႈ၊ လၢႆးဝႆႉဝၢင်းသႂ်ႇ တီႈဢၼ်ႁဝ်းဝႃႈၼႆႉၵေႃႈၸႂ်ႈ။ မၼ်းမီးၵေႃႈ လူဝ်ႇၽိုၵ်းႁႂ်ႈမၼ်းမီးၼၼ်ႉၼႃႇ။ ၼႃႇ လွင်ႈတၢင်းလီ သပ်ႉပတၢင်းလီ တင်းမူတ်းတင်းသဵင်ႈ တႃႇၼလႄႈသင် သီႇလလႄႈသင် ဢုပဵၵ်ႉၶႃႇလႄႈသင် ၼဵၵ်ႉၶမလႄႈသင် ဢထိထႃႇၼလႄႈသင် သဵတ်ႈၸႃႇလႄႈသင် ၶၼ်ႇတီႇလႄႈသင် ၼႃႇ ဝီႇရိယလႄႈသင် ၸိူဝ်းၼႆႉ မဵတ်ႉတႃႇလႄႈသင် ၸိူဝ်းၼႆႉ ပိၺ်ႇၺႃႇလႄႈသင် ၸိူဝ်းၼႆႉၵေႃႈ ပေႃးမၼ်းတိုၼ်းတေ ပေႃးဝႃႈလွင်ႈတၢင်းလီၼႆႉၼႆႉ မၼ်းတိုၼ်းလွတ်ႈလႆႈ 10 ပိူင်ၼႆႉလူး။ လွင်ႈတၢင်းႁတ်းႁၢၼ် လွင်ႈတၢင်းလီၼႆႉ လွင်ႈတၢင်းတႃႇတေပဵၼ်ဢႃႇသႃႇၼီႇ တႃႇပဵၼ်ၵေႃႉဢၼ်ႁတ်းႁၢၼ်ၵေႃႉၼိုင်ႈၼႆႉ မၼ်းတိုၼ်းတေလႆႈယူႇၸွမ်းၼႂ်း 10 ပိူင်ၼႆႉတိၵ်းတိၵ်းဢႃႈ။ တေဝႃႈဢမ်ႇမီးပႃႇရမီႇၼႆၵေႃႈ ႁဝ်းၵေႃႈႁဵတ်းယူႇၼၼ်ႉလႄႈ၊ တႃႇၼပႃႇရမီႇၵေႃႈ ႁဝ်းၵေႃႈလႆႈႁဵတ်းယူႇၼႃႇ။ လူႇၶၼ်ႇထႃႇႁႃႈပိူင် ပၼ်ၽြႃးတြႃးသင်ႇၶႃႇၼႆႉၵေႃႈ ပဵၼ်တႃႇၼပႃႇရမီႇ။ သိၼ်သီႇလၼၼ်ႉၼႆႉၵေႃႈ ႁဝ်းၵေႃႈထိင်းၸႂ် ထိင်းသူပ်း ထိင်းတူဝ် ယွၼ်းဢဝ် ဢထိထၢၼ်ႇဢဝ်။ ဢထိထၢၼ်ႇၼပႃႇရမီႇၼႆႉၵေႃႈ ၶၢဝ်းယၢမ်း 2 ၸူဝ်ႈမူင်း ပဵၼ်ၼိုင်ႈၵေႃႈ ၵေႃႈဢမ်ႇၽိုၼ်ႉၼိုင်။ သဵတ်ႈၸႃႇပႃႇရမီႇ ပေႃးတူဝ်ၸဝ်ႈၵဝ်ႇလႆႈဝႃႈၵေႃႈယဝ်ႉၵေႃႈ ဢမ်ႇလူႉသဵတ်ႈၸႃႇ။ ဢုပဵၵ်ႉၶႃႇပႃႇရမီႇ ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈဝၢင်း၊ ဢမ်ႇဢဝ်မႃးတိတ်းၸပ်းၵပ်းယူႇၼႂ်းတူဝ်ၼႂ်းၸႂ်၊ ဢမ်ႇဢဝ်လွင်ႈသင်မႃးဝူၼ်ႉယဝ်ႉဝူၼ်ႉတိၵ်းတိၵ်း၊ ၼႆႉၵေႃႈပဵၼ်ဢုပဵၵ်ႉၶႃႇပႃႇရမီႇ။ ဝီႇရိယပႃႇရမီႇၼႆႉ လွင်ႈတၢင်းၶတ်းၸႂ်ႁတ်းႁၢၼ်ၼႆႉၵေႃႈ ႁတ်းတင်ႈတႄႇဝၼ်းထူၼ်ႈ 1 ထိုင်ဝၼ်းထူၼ်ႈ 11 ၵေႃႈပဵၼ်ဝီႇရိယၼၼ်ႉၵေႃႈ ဝီႇရိယပႃႇရမီႇ။ မဵတ်ႉတႃႇပႃႇရမီႇၼႆႉ ႁၼ်သတ်ႉတဝႃႇတင်းမူတ်းတင်းသဵင်ႈၵေႃႈ မီးၸႂ်ဢီးလူ၊ ႁၼ်မူတ်ႉဝႃႈ ႁၼ်ယုင်းဝႃႈ ၸိူင်ႉၼႆၵေႃႈ ဢမ်ႇၶႂ်ႈၶႃႈၶႂ်ႈႁႅမ် ၼႆႉၸင်ႇလႆႈႁွင်ႉဝႃႈ သီႇလပႃႇရမီႇၵေႃႈဝႃႈ မဵတ်ႉတႃႇပႃႇရမီႇၵေႃႈဝႃႈ။ ၼဵၵ်ႉၶမ်ႇမပႃႇရမီႇ ႁႂ်ႈလႆႈမီးၼဵၵ်ႉၶမ်ႇမ မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၶႅၼ်းမႃး ႁိုဝ်ၵေႃႈဢမ်ႇၽိုၼ်း ၵေႃႈဢမ်ႇၼိုင် ၵေႃႈတေယိူၼ်ႉၼႆလႄႈ သိုပ်ႇၵႂႃႇတိၵ်းတိၵ်းဢႃႈ။ ၶၼ်ႇတီႇပႃႇရမီႇ သင်ဝႃႈမၼ်းမီးၵူၼ်းၶႂ်ႈမႃးပေႃႉ မႃးထုပ်ႉ မႃးႁႅမ်ၵေႃႈ မိူၼ်ၼင်ႇမီးဢီႈသင်မႃးတႅင်း မႃးသဵပ်ႇဝႆႉ မိူၼ်ၼင်ႇမီးတူဝ်လႄႈ မႃးႁဵတ်းဝႆႉသေတႃႉၼႆၵေႃႈ တိူင်းမၼ်းဢႃႈ။ ၼႆႉႁွင်ႉဝႃႈ ၶၼ်ႇတီႇပႃႇရမီႇ။ လႄႈဝႃႈမၼ်းတဵမ်ထူၼ်ႈယဝ်ႉၼႃႇ 10 ပိူင်ၼႆႉ ပေႃးတေဝႃႈတႄႉ ဢၼ်ႁဝ်းႁဵတ်းယူႇၵူႈဝၼ်းဝၼ်းၼႆႉ ပေႃးမေႃဢဝ်မႃးၸႂ်ႉ လူဝ်ႇလႆႈၵႂႃႇႁဵတ်း ပဵၼ်ဢၼ်ပဵၼ်ဢၼ်ၼေႃႈလူး။ မၼ်းၵေႃႈႁဵတ်းယူႇၵူႈဝၼ်းၼႃႇၼႆႉ ပေႃးဢဝ်မႃးၸႂ်ႉလႆႈၵေႃႈ လႄႈၵေႃႈ ပိူဝ်ႈၼၼ်လႄႈ ထမ်းတီႈမၼ်းမီးယူႇၼၼ်ႉၼႆႉၵေႃႈ ႁဝ်းပေႃးႁၼ်လီလီ၊ ထမ်းတီႈမၼ်းၸႂ်ႈယူႇၼၼ်ႉၼႆႉ ႁဝ်းပေႃးႁူႉလီလီ၊ ထမ်းမီးႁၼ် ထမ်းၸႂ်ႈႁူႉ။ ႁၼ်သင် ႁၼ်ၸဵပ်း ႁၼ်တုၵ်ႉၶ။ ႁူႉသင် ႁူႉဝႃႈ ၸဵပ်းလႄႈတုၵ်ႉၶ တီႈမၼ်းပဵၼ်ယူႇၼႆႉ မၼ်းဢမ်ႇၸႂ်ႈၵဝ်၊ မၼ်းဢမ်ႇၸႂ်ႈတူဝ်ၵဝ်၊ မၼ်းဢမ်ႇၸႂ်ႈၶႃၵဝ်၊ ဢမ်ႇၸႂ်ႈဢႅဝ်ၵဝ်၊ ဢမ်ႇၸႂ်ႈတွင်ႉၵဝ်၊ ဢမ်ႇၸႂ်ႈၵူၼ်ႈၵဝ်၊ မၼ်းပဵၼ်ဢၼတ်ႉတ။ ပေႃးမၼ်းမႃးတီႈၸႂ် တီႈမၼ်းၽုင်ႉပိဝ် ၵႃႈဝႃႈၵႃႈပဵၼ် ဝူၼ်ႉတၢင်းလင် ပွင်ႇတၢင်းၼႃႈၼၼ်ႉၼႆၵေႃႈ တႃႇတေဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉၼႆၵေႃႈ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်။ မၢင်ပွၵ်ႈလီ မၢင်ပွၵ်ႈၸႃႉ၊ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈဢမ်ႇၸဵပ်း၊ မၢင်ပွၵ်ႈၵေႃႈၼႃႇ မၢင်ပွၵ်ႈၵေႃႈသႃႇ။ ၵွပ်ႈပိူဝ်ႈသင်လႄႈပဵၼ်ၼႆ၊ ၵွပ်ႈပိူဝ်ႈၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ ဢမ်ႇၸႂ်ႈတူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်း ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢတ်ႉတ။ ဢတ်ႉတဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်။ ႁဵတ်ႇသုၶ မၵ်ႉၵ သဵတ်ႈၸႃႇၼၼ်ႉၼႆႉ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ ၶၼ်ႇထႃႇၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ မၼ်းၵေႃႈ လူဝ်ႇႁဵတ်းၸိူင်ႉၼႆ တိၵ်းၵူၺ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ လူင်ၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။